ယုမ်ႉ မႃးၸွႆႈႁႂ်ႈလူး။ ၶိုဝ်းဢမ်ႇႁဵတ်းလႃႈႁမ်ႉ၊ ၶိုဝ်းၵေႃႈႁဵတ်းလႆႈလူး ၵေႃႈဢမ်ႇတၼ်းၵေႃႈလူဝ်ႇမိူဝ်းႁိူၼ်းႁႄႉ။ ၸွႆႈၵၼ်ႁဵတ်းဢႃႈ။ ၵူၼ်းၼႆႉၵူၼ်းပွၵ်ႈၼေႃႈ။ ဢၢင်ႈၸပ်းယႃမၼ်းၵေႃႈဝႃႈလႆႈ။ ထၢမ်လႆႈႁေ မၼ်းၼႃႇတႄႉ။ ၵေႃႈလႃႈ။ ဢဝ်လႃႈ ဢဝ်ၼႆႉ ပုၼ်ႉၼႃႇလႃႈ။ မၼ်းၼႃႇ ၶႅၵ်ႇ VIP မၼ်း။ ႁိူၺ်း လူး သၼ် ႁိူဝ်းမႃး ၼမ်ႉ။ ဢိူဝ်ႈ ၸူမ်းမႃးတႄႉၵေႃႈ။ ၸူမ်းမႃး။ ၵိုတ်းၵၢင်မီးၵူၼ်းၸိူင်ႉဢွင်ႇလႃႉၼႆႉ ဝူၼ်ႉထိုင်ၵူၼ်းဢိတ်းမႃး။ ၵူၼ်းပဵၼ်ဢၼ်ၼၼ်ႉတႄႉ ဢိုပ်းပေႃးၼႆႁႃႉ။ ႁႃႉ ၵေႃႈႁဵတ်းပုၼ်ႉၼႃႇ ပိူၼ်ႈၼၼ်ႉ။ ဢိူဝ်ႈ ပႆ ႁႂ်ႈပိူၼ်ႈ ႁႂ်ႈၵျေႃႉလႃႈ။ ၼမ်ႉၸႂ်ၼႆႉတႄႉ ဢမ်ႇႁဵတ်းႁႂ်ႈၽႂ်ၽၼ်လူင်းတဵင်ႈၵၼ်ၼေႃႈ။ ဢူဝ်ႈ ထိုင်ၶၢဝ်းယၢမ်းမိူဝ်းၼၼ်ႉၼႆႉၼေႃႈ။ လႅၼ်ႈလႆႈၸႂ်ၵေႃႈ ႁဵတ်းၵၢၼ်ၼေႃႈ။ ပိူၼ်ႈလိူၵ်ႈၵၢၼ်လိူၵ်ႈငၢၼ်းမႃး တိုၵ်ႉႁဵတ်း ငိုၼ်းၵေႃႈလႆႈထၢၼ်ႇၵဝ်ႇ ငိုၼ်းၵေႃႈ သွင်ႇႁဝ်းတႄႉ ၵႃႈလီလီဝႃႈ။ မႃး ႁိူဝ်ႉ သတၢတ်ႉၵွၼ်ႇလႄႈမႃး သတၢတ်ႉ ၵွႆယူႇၼႆႉမႃး။ ပၢင်လႆႈႁႃႉၶႃႈၼႆႉ။ မိူဝ်းႁႃ။ ဢိူဝ်ႈ ဢၢႆႈလူႇသၼ် မႃးၸွႆႈဢၢႆႈၼူႉ လူတ်ႉၵေႃႈပဵၼ်သင်ၵေႃႈဢမ်ႇႁူႉၼႄႇ သတၢတ်ႉၵေႃႈဢမ်ႇတိတ်းၼႄႇ ၵွႆယူႇဝႃႈ။ မႂ်းတွင်ႈတွင်းဢႃႈ မိူဝ်ႈႁူဝ်ၶမ်ႈ ႁႃးၸႂ်ႉမႂ်းၸွႆႈ ႁႃးၵဵပ်းတူဝ်ႈၵဵပ်းတၢင်ႇၸိူဝ်းၼၼ်ႉၼႃႇ။ ယဝ်ႉၵေႃႈ မိူဝ်ႈဝႃးမိူဝ်ႈသိုၼ်း ၵေႃႈမႂ်းတွင်း ပိတ်းလၢၼ်ႉပိုတ်ႇလၢၼ်ႉ ဝူၼ်ႉဢဝ်လႃႈ ၵႂႃႇႁႃႉ။ ပဵၼ်ႁိုဝ်လႃႇယုမ်ႉ။ လူတ်ႉၶႃႈၵွႆဢႃႈ ပီႈၽေႃးၵႃႉဢိူၺ်း။ ယင်းၵွႆၵေႃႈဢမ်ႇႁူႉ သတၢတ်ႉၵေႃႈဢမ်ႇတိတ်း။ ဢၢႆႈလူႇၶႃႈ ဢၢႆႈသၢၼ်းမႃးၵေႃႈ မႃးႁၼ်ၶႃႈၵေႃႈ ထၢမ်ႁႂ်ႈပႆၵႂႃႇၵေႃႈ ဢိူဝ်ႈၼႃႇ တွင်းၶႃႈၸွႆႈ ႁဵတ်းလႆႈၼႃႇမူႇ။ ဢိူဝ်ႈ ပဵၼ်ၼႆဢႃႈ ယုမ်ႉဢိူၺ်း။ မိူဝ်ႈပိူၼ်ႈလူဝ်ႇတၢင်းၸွႆႈထႅမ် ၸွင်ႇမႂ်းတွၼ်ႈယၢမ်ႈၸွႆႈထႅမ်ပိူၼ်ႈၼႆပွၵ်ႈႁႃႉ။ ၵမ်းၼႆႉ မႂ်းမႃးထူပ်းလွင်ႈယၢပ်ႇၸိူင်ႉၼႆ ၽႂ်တေၶႂ်ႈၸွႆႈမႂ်း။ ၶႃႈၵေႃႈဝူၼ်ႉထိုင်ဢိတ်းမေႃး ဝၼ်းတီႈၶႃႈႁဵတ်းပူၼ်ႉမႃးၼႆႉ တေႁဵတ်းႁႂ်ႈပိူၼ်ႈၸင်းၶႃႈ တေဢမ်ႇၶႂ်ႈလဵၼ်ႈၵေႃႉၶႃႈၼႆ။ ဢိူဝ်ႈ ဝူၼ်ႉဢဝ်လႃႈၼႃႈ။ ၵႂၢမ်းၵူၼ်းၵူႈပွၵ်ႈဝႃႈ ႁူဝ်တွင်ႈၶၢင် ႁၢင်တွင်ႈဝၢႆႇၼႆဝႃႈဢၢႆႈဢႃႈ။ လႄႈ ၽုၵ်ႇဝႆႉ ဢဝ်ဝႆႉၼေႃႈ ထၢၼ်ႈၼေႃႈ။ ယူႇၸိူင်ႉၼႆၵေႃႈ။ မိူဝ်ႈဝႃး မိူဝ်ႈသိုၼ်း ၽူၼ်တူၵ်းၶႃႈယႂ်ႇၼႃႇလူး။ ယိူင်းဢဝ်ၶိုၼ်ႈၽႆးဢႃႈ။ ၶႃႈၼႃႈ ဢဝ်ၶႅမ်ႉၵၼ်ၼႃႈ။ ႁဵတ်းလီယဝ်ႉ ႁၼ် ၵႆႇ ဢၢႆႈၸၢၼ်း ဢၢႆႈလူႇ ၵႂႃႇဝူၼ်ႉလႄႈဝႃႈ တီႈပူၼ်ႉမႃးၼႆႉ ၵႂႃႇဝူၼ်ႉဢဝ်တူဝ်ၸဝ်ႈၵဝ်ႇဝႆႉ ၵႂႃႇယွၼ်းၵၼ်ႇတေႃးၶိုၼ်းလႃႈ။ ၵမ်းၼႆႉ ပေႃးၶိုၼ်းမီးသင်ၵေႃႈ ၵဝ်ၼႆႉ တေပဵၼ်ၵေႃႉလႅၵ်ႈတီႈၸွႆႈၶိုၼ်း။ တီႈပူၼ်ႉမႃးၵေႃႈ ၶိုၼ်းလိုမ်းဝႆႉယဝ်ႉၼႃႈ။ ဢၢႆႈယုမ်ႉ ၵဝ်ဝူၼ်ႉဝႃႈ တၢင်းလၢတ်ႈမႂ်းမိူဝ်ႈၼႆႉဢႃႈ တေယူႇၸွမ်းမႂ်းတေႃႇၸူဝ်ႈၼႃႈ။ ယုမ်ႉ ပေႃးမႂ်းဝူၼ်ႉလႆႈၵေႃႈ ႁႂ်ႈဝၢင်းၶႂၢင်ႉမၼ်းမႂ်းၵႃႈ ယႃႇမႃးၸႂ်။ ၸွမ်းမႂ်း။ ဢဝ်ၼႆႉ ၵူၺ်းၵႃႈ ဝူၼ်ႉ ၵဝ်ဝႃႈတႄႉ လဵဝ်ၼႆႉ ႁဝ်းၶဝ်ႈႁူမ်ႈမူတ်းလႃႈ။ ၽူၼ်မႃး ႁဝ်းဢွၼ်ၵၼ်လိုဝ်ႈ ၵူၺ်းၵႃႈၼၼ်ႉ။ ႁဵတ်းလႆႈ ႁဵတ်းလႆႈမႃးၼၼ်ႉၼႃႇ။ ယႃႇဝႃႈႁဵတ်းလႆႈၼေႃႈ တၢင်းမၼ်းၼေႃႈ။ ၵေႃႈၸၢင်ႈၶႂ်ႈယွၵ်ႇ။ မၼ်းၸႂ်ႈႁဵတ်းၵၢၼ်ၼႆႉ ၸႂ်ႈမၼ်းၸႂ်ႈမၼ်းၸႂ်ႈ။ ဢဝ်လူတ်ႉၵႂႃႇ။ မႂ်းပေႃး မႂ်းပေႃး။ ဢူဝ်ႈ ၼႃႇၵမ်းၼႃႇ ဢွၵ်ႇၵမ်လင်ၵၢႆဢိတ်းၵႂႃႇ။ ၸွမ်းလူတ်ႉၵွၼ်ႇ ၸွမ်းလူတ်ႉၵွၼ်ႇ။ မၼ်းႁဵတ်းႁႂ်ႈမၼ်း ဢေႈ မၼ်းၵေႃႈ ဢေႈ တူဝ်ၼႆႉမၼ်းၼႃႇ ဢဝ်တီႈ ၸွတ်ႇဝႆႉၼႃႈ ၼႃႈလူတ်ႉၼႆႉၵေႃႈ ၸၢင်ႈတႅမ်ႈလႄႈ။